လွင်ႈၶီငဝ်တိူဝ်ႉၸႂ်ယူႇၼၼ်ႉ ဢမ်ႇၸႂ်ႈလွင်ႈၵႄႈလိတ်ႈပၼ်ႁႃၼႃႇ။ ၵူၺ်းၵႃႈ မၼ်းပဵၼ်ဢၼ်ႁဵတ်းႁႂ်ႈပၼ်ႁႃယႂ်ႇၶိုၼ်ႈမႃးၵူၺ်း။ တူၺ်းၸွမ်းသၽႃႇဝလီလီလႄႈၼႃႇ။ ထုၵ်ႇပဵၼ်ၼၼ်ႉ ပွင်ႇၸႂ်ပၼ်သေၵမ်း။ ပဵၼ်ၼၼ်ႉ လုၵ်ႉသိုပ်ႇၶတ်းၸႂ်ၵႂႃႇလႄႈၼႃႇ။ ဢၼ်တီႈဢၼ်ႁဝ်းတေပွႆႇသေၸိူဝ်ႉသေလွင်ႈ ယဝ်ႉႁဵတ်းႁႂ်ႈႁဝ်းမီးတၢင်းသိူဝ်းၸႂ်ၼၼ်ႉ တေမီးယူႇၼိုင်ႈမဵဝ်းၶႃႈ။ ၼၼ်ႉၵေႃႈ ပွႆႇၼူၵ်ႉၵေႃႈ ဢမ်ႇမီးတၢင်းသိူဝ်းၸႂ်၊ ပွႆႇပႃၵေႃႈ ဢမ်ႇၵျေႃႇၸႂ်။ ဢၼ်တီႈၵျေႃႇၸႂ်လႄႈ မီးတၢင်းသိူဝ်းၸႂ်ၼၼ်ႉ ပွႆႇဝၢင်းၵူၺ်းၶႃႈ။ သင်ၸိူင်ႉဝႃႈ လွင်ႈတၢင်းတုၵ်ႉဢူၵ်းတုၵ်ႉၸႂ်ႁဝ်း မီးယူႇဝႆႉတီႈၼႂ်းဢူၵ်းႁူဝ်ၸႂ်ႁဝ်းၼႆႉ ႁဝ်းမေႃပွႆႇဝၢင်းဢဝ်တြႃးသႂ်ႇၸႂ်ၼႆ တေႁဵတ်းႁႂ်ႈႁဝ်းမီးတၢင်းသိူဝ်းၸႂ်လႄႈ ၵျေႃႇၸႂ်၊ တေႁဵတ်းႁႂ်ႈႁဝ်းမီးႁွႆးယုမ်ႉလႆႈလႄႈ တေႁဵတ်းႁႂ်ႈႁဝ်းမီးတၢင်းမူၼ်ႈသိူဝ်းသေယဝ်ႉ ဢမ်ႇၵႃး ႁဵတ်းႁႂ်ႈၵူၼ်းလွပ်ႈၶၢင်ႈႁဝ်းၼႆႉၵေႃႈ မီးတၢင်းသိူဝ်းၸႂ်ၸွမ်းႁဝ်းထႅင်ႈၶႃႈ။ ဢၼ်ၼႆႉၵေႃႈ ၽၢၵ်ႇဝႆႉႁႂ်ႈၶိတ်ႉ မွၵ်ႇၸမ်ၶမ်းသႃႇ မႄႈႁိူၼ်းၼုမ်ႇၼႆၶႃႈၼေႃႈ။ ဢေႃႈၶႃႈ ၸိုဝ်ႈႁွင်ႉဝႃႈ ၸမ်ၶမ်းသႃႇ၊ ၸိုဝ်ႈလဵၼ်ႈၸိုဝ်ႈႁွင်ႉဝႃႈ သႅင်ယိင်းထုင်ႉႁူးပဵမ်ႇၼႆၶႃႈၼေႃႈ။ ၶၢႆၶွင်ၼိူဝ်ဢွၼ်ႇလၢႆးၶႃႈ။ ၸိုဝ်ႈလၢၼ်ႉၵေႃႈ ၸိုဝ်ႈႁွင်ႉဝႃႈ မွၵ်ႇၸမ်ၶမ်းသႃႇၼၼ်ႉယဝ်ႉၶႃႈၼႃႇ။ ဢေႃႈၶႃႈ ၶၢႆၵႅဝ်ႈသႅင်ငိုၼ်းၶမ်း ငိုၼ်းၸုပ်ႉၼမ်ႉၶမ်းဝႆႉၼႆၶႃႈၼေႃႈ။ သင်ဝႃႈပီႈၼွင်ႉၶဝ် သူၼ်ၸႂ်ၶႂ်ႈၶၢႆ ၵႅဝ်ႈသႅင်ငိုၼ်းၶမ်းၼႆၵေႃႈ လၢၼ်ႉမွၵ်ႇၸမ်ၶမ်းသႃႇ ယိၼ်းလီႁပ်ႉတွၼ်ႈၶႃႈ။ ဢမ်ႇလူဝ်ႇၽႅၵ်ႉၶွင်သူင်ႇႁၢင်ႈၵူၺ်းၶႃႈ။ ဢေႃႈၶႃႈ ႁပ်ႉလုၵ်ႈၶႃႉမႃးသေယဝ်ႉလႄႈ မႃးပၼ်ၶႃႈယိင်းသေ ၽႅၵ်ႉၶွင်ပၼ် သူင်ႇၶွင်ပၼ်ၼႆၶႃႈၼေႃႈ။ ယဝ်ႉၵေႃႈ ပၢႆးႁပ်ႉဢဝ်ၼမ်ႉမျၢတ်ႈၼမ်ႉတွၼ်းမၼ်းၵူၺ်းၶႃႈ။ ႁဵတ်းၸိူင်ႉႁိုဝ်ၼႆ တွင်ႈတၵ်ႉထၢမ်မႃးၼႂ်းၶေႃႈၵႂၢမ်းၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။